မႂ်ႇသုင်ဢူၺ်းၵေႃႉၶဝ်တင်းသဵင်ႈၼႆႉၶႃႈၼေႃႈ၊ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ၶလိပ်ႉၼႄႉၼမ်း လူင်းလၢႆးလူင်း ဝိၼ်းတူဝ်း မႂ်ႇၼႆႉၶႃႈၼေႃႈ။ ဢေႃႈၶႃႈ BIOS boot ၼႆႉၶႃႈၼေႃႈ၊ ၼႂ်း Dell ၼႆႉၶႃႈၼေႃႈ။ ဢၼ်ၼႆႉ ပရူဝ်ႇၵရႅမ်ႇမၼ်းမီးပၼ်ႁႃၼႆႉၶႃႈၼေႃႈ၊ မၼ်း ဢေႃႇတူဝ်ႇမႅတ်ႉတိၵ်ႉ ရီႇၽႄး ၼႆႉၶႃႈၼေႃႈ၊ ၵူၺ်းၵႃႈ မၼ်းဢမ်ႇယဝ်ႉတူဝ်ႈၼႆႉၶႃႈၼေႃႈ။ ပရူဝ်ႇၵရႅမ်ႇမၼ်းၸႂ်ႉဢမ်ႇလႆႈယဝ်ႉၼႆႉၶႃႈၼေႃႈ၊ ယဝ်ႉၵေႃႈ မၼ်းႁႂ်ႈမႃးသွမ်ႉသႅမ်ၼႆႉၵေႃႈ ဢမ်ႇလႆႈၼႆႉၶႃႈၼေႃႈ၊ ႁႂ်ႈၶႃႈ သျၢတ်ႉတဝ်း ၼႆႉၶႃႈၼေႃႈ။ ၵႂႃႇတၢင်ႇမဵဝ်းၼႆႉၵေႃႈ ဢမ်ႇလႆႈၼႆႉၶႃႈၼေႃႈ၊ ၵေႃႈတေတဵၵ်း သျၢတ်ႉတဝ်း ၵႂႃႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သျၢတ်ႉတဝ်း ပိတ်းၶိူင်ႈၼႆႉၶႃႈၼေႃႈ၊ ယဝ်ႉၵေႃႈ တေလူင်း ဝိၼ်းတူဝ်း မႂ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် Dell ၼႆႉၶႃႈၼေႃႈ၊ Dell Inspiron 14 ၼႆႉၶႃႈၼေႃႈ၊ 3000 သီးရီး ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးလူင်း ဝိၼ်းတူဝ်း 10 ၼႆႉ ပီႈၼွင်ႉၶဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈလႆႈႁၢင်ႈႁႅၼ်းမႃး ဝိၼ်းတူဝ်း 10 ယူႇၼႂ်း USB ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးသဵပ်ႇသေၼႆႉၶႃႈၼေႃႈ။ USB တီႈၼႆႈၼႆႉ မီး USB 2 ၵူၺ်းၼႆႉၶႃႈၼေႃႈ၊ မီး USB 3 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သဵပ်ႇ USB သဵပ်ႇၶဝ်ႈၵႂႃႇဝႆႉၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ ၽႃႇဝႃႇ ပိုတ်ႇၶိူင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေတဵၵ်းတီႈ ၽႃႇဝႃႇ ပိုတ်ႇၶိူင်ႈၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်း F2 ၼႆႉၶႃႈၼေႃႈ။ တဵၵ်း F2 ၼႆႉၶႃႈ။ ၶဝ်ႈၵႂႃႇတီႈၼႂ်း BIOS boot ၼႆႉၶႃႈၼေႃႈ။ တဵၵ်း F2 တဵၵ်းတိၵ်းတိၵ်းၼႆႉၶႃႈၼေႃႈ။ ၼႆႉၶႃႈ ပေႃးၶႃႈၶဝ်ႈၵႂႃႇတီႈၼႂ်း F2 ၶဝ်ႈမႃးတီႈၼႂ်းပိုတ်ႇၶိူင်ႈသေ ယဝ်ႉၵေႃႈ တဵၵ်း F2 တိၵ်းတိၵ်းၼႆႉၶႃႈၼေႃႈ။ မၼ်းၵေႃႈတေၶိုၼ်ႈမႃးတီႈ ၼႃႈတႃၸိူင်ႉၼႆၼႆႉၶႃႈၼေႃႈ။ ၶႃႈတေၶဝ်ႈၵႂႃႇလူင်း ဝိၼ်းတူဝ်း ၼႆႉၶႃႈၼေႃႈ။ မၼ်းပဵၼ်ၸိူင်ႉႁိုဝ်ဝႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈမႃးတီႈၼႆႈၼႆႉၵေႃႈ ႁဝ်းၶႃႈၵေႃႈ ၶဝ်ႈမႃးလိူၵ်ႈတီႈ boot sequence ၼႆႉၶႃႈၼေႃႈ၊ advanced boot option ၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ boot sequence ၼႆႉၵေႃႈလႆႈၼႆႉၶႃႈၼေႃႈ။ တဵၵ်းၶဝ်ႈၵႂႃႇတီႈ boot sequence တူင်ႇတီႈၼႆႈၼႆႉၶႃႈၼေႃႈ။ ၼႃႈတႃတေ ပႅၵ်ႇပိူင်ႈပိူၼ်ႈဢိတ်းၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် BIOS ထႅင်ႈဢၼ်ၼိုင်ႈၼႆႉၶႃႈၼေႃႈ။ Disk drive on USB storage device ၼႆႉၶႃႈၼေႃႈ။ တီႈၼႆႈၵေႃႈ boot ယဝ်ႉၵေႃႈ detected drive USB ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် USB storage device ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေဢဝ်ၶိုၼ်ႈၵႂႃႇယူႇတၢင်းပူၼ်ႉ တၢင်းၼိူဝ်သုတ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ ဢဝ်ၶိုၼ်ႈဢဝ်လူင်းလႆႈၼႆႉၶႃႈၼေႃႈ။ တဵၵ်းတီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်လၢႆးဢဝ်ၶိုၼ်ႈဢဝ်လူင်း USB storage device ၼႆႉၶႃႈၼေႃႈ။ ၶႃႈတေဢဝ် USB storage device ၼႆႉ ၶိုၼ်ႈၵႂႃႇဝႆႉတၢင်းၼိူဝ်သုတ်းသုတ်းၼႆႉၶႃႈၼေႃႈ။ ႁႂ်ႈမၼ်းပဵၼ်ဢၼ်ပုတ်ႉ ဢၼ်တၢင်းသုတ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈတေလူင်း ဝိၼ်းတူဝ်း ၼႂ်းမၼ်းၼႆႉၶႃႈၼေႃႈ။ ဢေႃႈၶႃႈ USB device ယဝ်ႉၵေႃႈတေဢဝ် internal hard disk ၼႆႉ ဢဝ် hard disk ၵႂႃႇဝႆႉတီႈဢၼ်ထီႉသွင်ၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈဢဝ် CD-ROM DVD ၼႆႉ ၵႂႃႇဝႆႉတီႈဢၼ်ထီႉသၢမ်ၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၶႃႈၵေႃႈတေတဵၵ်းတီႈ apply တီႈၼႆႈၼႆႉၶႃႈၼေႃႈ။ ဢူဝ်ႇၶေႇ ၼႆႉၶႃႈၼေႃႈ။ ယဝ်ႉၵေႃႈ save as custom setting ၼႆႉၶႃႈၼေႃႈ။ ယဝ်ႉၵေႃႈ ဢူဝ်ႇၶေႇ ၼႆႉၶႃႈၼေႃႈ။ တွၼ်ႈတႃႇတေ ပုတ်ႉ ဝိၼ်းတူဝ်း တီႈ USB သေ လူင်း ဝိၼ်းတူဝ်း မႂ်ႇၼႆႉၶႃႈၼေႃႈ။ ၵေႃႈတဵၵ်း ဢူဝ်ႇၶေႇ ယဝ်ႉၵေႃႈ exit ၼႆႉၶႃႈၼေႃႈ။ တဵၵ်းတီႈ exit တီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶွမ်းမၼ်းၵေႃႈတေလပ်းၵႂႃႇသေ တေပိုတ်ႇၶွမ်းၶိုၼ်ႈမႃးမႂ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉတူၺ်းဝႃႈ ၸွင်ႇမၼ်းၶဝ်ႈၵႂႃႇတီႈၼႂ်း ပုတ်ႉ ၸွင်ႇမၼ်းတေပုတ်ႉ USB တီႈၶႃႈသဵပ်ႇယူႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶိုၼ်ႈမႃးၼႃႈပဵၼ် ဝိၼ်းတူဝ်း 10 ၼႆႉၶႃႈၼေႃႈ။ ယွၼ်ႉပိူဝ်ႈၶႃႈ တီႈၶႃႈတေလူင်းၼႆႉၵေႃႈ တေပဵၼ် ဝိၼ်းတူဝ်း 10 ၼႆႉၶႃႈၼေႃႈ။ ပႂ်ႉၵမ်းၼိုင်ႈၼႆႉၶႃႈ။ သင်ၸိူဝ်ႉၽႂ်ၶဝ်ႈမႃးယဝ်ႉၼႆႉၶႃႈၼေႃႈ ယႃႇလိုမ်းတဵၵ်းတိတ်းတၢမ်းပၼ်ၼႆႉၶႃႈၼေႃႈ၊ သပ်ႉသၶရၢႆႉ တဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈၼႆႉၶႃႈၼေႃႈ။ တီႈၶဝ်ႈမႃးတူၺ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၶလိပ်ႉမီးၽွၼ်းလီၸိူင်ႉႁိုဝ် ယုပ်ႈယွမ်းၸိူင်ႉႁိုဝ်ၼႆၵေႃႈ တဵၵ်းလၢႆႉ တဵၵ်းသျႄး တဵၵ်း သႂ်ႇပၼ် တၢင်းႁၼ်ထိုင် ၶွမ်းမႅၼ်ႉ တႂ်ႈၶလိပ်ႉလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၵၢၼ်ၶဝ်ႈမႃးတိတ်းတၢင်း တီႈတိတ်းတင်ႈ ဝိၼ်းတူဝ်း 10 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးၶဝ်ႈမႃးတီႈၼႆႈၼႆႉၵေႃႈ မႃးတဵၵ်းတီႈ ၽႃႇသႃႇၼႆႉၶႃႈၼေႃႈ။ တီႈၼႆႈတေဢဝ် ယွၼ်ႉပိူဝ်ႈဝႃႈ တေဢဝ်လိၵ်ႈထႆးၼႆႉၶႃႈ။ ၽႂ်ၵျိူၵ်ႈဢင်းၵိတ်ႉၼႆႉၵေႃႈ လူင်းဢင်းၵိတ်ႉၵႂႃႇလႆႈၼႆႉၶႃႈၼေႃႈ။ တီႈၼႆႈယူႇမိူင်းထႆးၼႆႉၶႃႈၼေႃႈ ၵေႃႈတေလိူၵ်ႈ တၢင်းၼိူဝ်ၼႆႉ ပဵၼ်ဢင်းၵိတ်ႉယူႇယဝ်ႉၼႆႉၶႃႈၼေႃႈ။ Language to install ပဵၼ်ဢင်းၵိတ်ႉယူႇယဝ်ႉၼႆႉၶႃႈ။ ယဝ်ႉၵေႃႈ time and currency format တီႈၼႆႈ ပေႃးယူႇမိူင်းထႆး ယူႇမိူင်းလႂ်ၵေႃႈ သႂ်ႇမိူင်းၼၼ်ႉၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်း next ၼႆႉၶႃႈၼေႃႈ။ ယဝ်ႉၵေႃႈ install ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ် ၶဝ်ႈ BIOS boot ၼႆႉၶႃႈၼေႃႈ။ တႃႇတေပုတ်ႉ USB ၼႆႉၶႃႈၼေႃႈ။ လူင်း ဝိၼ်းတူဝ်း 10 ၼႆႉၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈပဵၼ်ၶွင်ၼူတ်ႉပုၵ်ႉ Dell ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ သင်ၸိူဝ်ႉၽႂ်မီးလၢႆႇသိၼ်ႇ မီးသီးရီးယႄးၶီး တႃႇတေလူင်းဝိၼ်းတူဝ်းၼႆႉၵေႃႈ သႂ်ႇလႆႈတီႈၼႆႈ။ သင်ၸိူဝ်ႉၽႂ်ဢမ်ႇမီးၼႆႉၵေႃႈ တဵၵ်း I don't have a product key ၼႆႉ ၶဝ်ႈၵႂႃႇတီႈၼႆႈလႆႈၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တေဢဝ်ဝိၼ်းတူဝ်း 10 ဝိၼ်းတူဝ်း 10 Home, Home and Single Language ဢမ်ႇၼၼ်ၵေႃႈ Education ဢမ်ႇၼၼ် ဝိၼ်းတူဝ်း 10 Pro ၼႆႉၶႃႈၼေႃႈ။ ၵမ်ႈပႃႈၼမ်တႄႉ တေလူင်းပဵၼ်ဝိၼ်းတူဝ်း 10 Pro ၼႆႉၶႃႈၼေႃႈ။ ၵေႃႈတဵၵ်း Next တီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေၶဝ်ႈၵႂႃႇယၢဝ်းဢိတ်းၼိုင်ႈၼႆႉၶႃႈ။ ယဝ်ႉၵေႃႈ တီႈၼႆႈမႃးတီႈ I accept the license term ၼႆႉၶႃႈၼေႃႈ။ တဵၵ်းၶိူင်ႈမၢႆထုၵ်ႇပၼ်တီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်း Next ၼႆႉၶႃႈၼေႃႈ။ ယဝ်ႉၵေႃႈ မႃးတီႈၼႆႈ တီႈ Install Windows Only ၼႆႉၶႃႈၼေႃႈ။ Install Windows Only ၼႆႉၶႃႈၼေႃႈ။ ပေႃးမႃးထိုင်တီႈၼႆႈၼႆႉၶႃႈ ၶႃႈၵေႃႈ တဵၵ်း Format Windows ဢၼ်ၵဝ်ႇဢွၵ်ႇၵႂႃႇၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶဝ်ႈဢမ်ႇလႆႈယဝ်ႉၼႆႉၶႃႈၼေႃႈ။ Format လူၺ်ႈ ၵေႃႈၶဝ်ႈၵႂႃႇတီႈ Format သေ လၢင်ႉ Disk System ၼႆႉၶႃႈၼေႃႈ။ တေပဵၼ် System ၼႆႉ ဢမ်ႇၸႂ်ႈၾၢႆႇၸိူဝ်းၼႆႉၶႃႈၼႃႇ။ ပေႃးပီႈၼွင်ႉၶဝ်လိူၵ်ႈ ၾၢႆႇမၼ်းၽိတ်းသေ ၵေႃႈလူပ်ႉၼႆႉ ဢၢပ်ႈတေလူပ်ႉၺႃးၶေႃႈမုၼ်း တီႈဢၼ်ႁဝ်းၶႃႈဝႆႉၼႂ်း Drive C, Drive D, Drive E ၼႆႉၶႃႈၼေႃႈ။ Disk C, Disk D ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈလိူၵ်ႈတီႈပဵၼ် System ၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်း Next ၼႆႉၶႃႈၼေႃႈ။ System ၼႆႉ ပဵၼ်တူဝ် C ယူႇယဝ်ႉ Drive C ယူႇယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ တဵၵ်း Next ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပရူဝ်ႇၵရႅမ်ႇၵေႃႈ တေတႄႇၸႃႉလူင်းဝိၼ်းတူဝ်းသေ ၵႂႃႇတေႃႇပေႃးယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵိုတ်းလိုဝ်ႈဝႆႉၵႃႈၼႆႉၼႆႉၶႃႈၼေႃႈ။ ပဵၼ်ၶလိပ်ႉၼႄႉၼမ်း USB boot ၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ မႂ်ႇသုင်ၶႃႈ။